ၼႆၶႃႈ ပေႃးၶႂ်ႈႁၼ်ပီႈၼွင်ႉမိူင်းတႆးမႃးၵၼ် မိူင်းထႆးၵေႃႈ ၵျေႃႇၼႃႇၶႃႈၼေႃႈ၊ ယူႇၼႂ်းလၢၼ်ႉၼႂ်းသႅင်ႇၶႃႈဝႃႈၼႆ။ တူၺ်းလူး ဢလူဝ်း လႅတ်ႇၵေႃႈဢမ်ႇမႆႈ ႁူဝ်ၵေႃႈဢမ်ႇၶိုၼ်ႈ ဢမ်ႇၶႆႈ လႆႈတိုဝ်းၵုပ်ႉတိုဝ်းၵၢပ်ႇၵၼ် ယၢပ်ႇၼႆႉ ဢမ်ႇလႆႈႁဵတ်းၶႃႈ လႆႈၵၼ်ၼႂ်းႁူဝ်မႆႈၶႃႈဢေႃႈ။ ႁဝ်းၶႃႈယူႇၼႂ်းလၢၼ်ႉဢႃႁၢၼ်တၢမ်သင်ႇၶႃႈဝႃႈၼႆ။ တူၺ်းလူး လွၼ်ႉၸိူဝ်းၼၼ်ႉၵေႃႈ ၸဵတ်ႉၸဵတ်ႉထူထူ ၵၸူၵ်းၵၼ်ၼႃႇၶႃႈ ဢဝ်ၽႃႇၵၸူၵ်းၼႆႉ တူၺ်းလူး။ ဢေႃႈ ႁဵတ်းၵၢၼ်ၼႆႉ ဢမ်ႇတုၵ်ႉၶၼေႃႈ ပီႈၼွင်ႉတႆးႁဝ်းၼႆႉ။ သင်ႁဝ်းမေႃႁၵ်ႉၵၼ်ၼႆႉ ဢမ်ႇထိုင်တီႈလႆႈမႃးယၢပ်ႇတုၵ်ႉၶၼႆၵေႃႈ ယူႇၼႆမႃး။ ယူႇမိူင်းလႂ်လၢႆလၢႆၶႃႈ။ ယူႇသီႇပေႃႉၵျွၵ်ႉမႄး ဢမ်ႇၸႂ်ႈယဝ်ႉ၊ ၵူၼ်းယူႇသီႇပေႃႉၵျွၵ်ႉမႄးၼႆႉ ဢမ်ႇလႆႈႁဵတ်းၵၢၼ်ၸိူင်ႉၼႆၵေႃႈဝႃႈ။ ယူႇလႆႈၶႃႈ ၵုၼ်ႁိင်းဝႃႈ ၵႃလိၶူဝ်လမ်ဝႃႈ တူၺ်းလူး။ ဝၢၼ်ႈၸိင်းမိူင်းယၢင်းဝႃႈ တဵမ်ၶုၼ်တဵမ်ၼၢင်းမႃးမူတ်းယဝ်ႉဝႃႈ။ ဢလူဝ်း ၶိုၼ်ႈၶူႈလႆႈလိပ်းလီလီလူးၼေႃႈ ၵေႃႈသူပလႃးတူၵ်း။ ႁိူၺ်းလူး ၶၢဝ်းၼႆႉ ၶဝ်ပဵၼ်လိူၼ်ၸႅင်ႈလိူၼ်ၵမ် မူၺ်ႉၼမ်ၼၢႆးၼွင်ႉ ယၢမ်းၽွင်းၶဝ်ၵတ်းလတ်းမႃး ၼႂ်းသူၼ်ၼႂ်းၼႃးၼႆႉ မႃးၵုမ်းလူင်ဢွႆႈၼေႃႈ။ တူၺ်းလူး သဝ်းယူႇမူႇလႂ်ၵေႃႈလႆႈ ၵူႈယိင်းၵူႈၸၢႆး ယႃႇဢွၼ်ၼႆမႃး ၶဝ်ႈထၢမ်ယၢပ်ႇၵၢၼ် လွင်ႈဝတ်ႉၼႃႇဝႆႈ။ ၽႂ်ၵေႃႈတိုၼ်းတုၵ်ႉ ၶိုၼ်းလွင်ႈတၢင်းသုၵ်ႉတၢင်းမႆႈ မိူင်းၸိုင်ႈတႆးၼႆႉ ပႃႇတီႇလႆႈၶိုၼ်း မႃးၸိုၼ်ႈၶႅမ်ႉ ၶႃႈလိၼ်လၢပ်ႈမိူင်းႁဝ်း ၵွပ်ႈပိူဝ်ႈလႆႈမႃးၵိၼ်မႃးယူႇ သုၵ်ႉၽူႈၵႂ်ႈၵေႃႈ ႁူႉတၵ်ႉၵႃႈတေလႆႈယၢပ်ႇ ထၢမ်ႁၢပ်ႇလွင်ႈၶိုဝ်း ပိူၼ်ႈမိူဝ်းပိူၼ်ႈမႃး ယူႇလိၼ်လၢပ်ႈမိူင်းထႆး တူၺ်းလူး ထိုင်တီႈမႃးၶဝ်သဝ်းၵေႃႈၼေႃႈ ၸဝ်ႈႁွင်ႇၸဝ်ႈႁိူၼ်းၸဝ်ႈယေးၵေႃႈၼေႃႈ ပၢႆႈၽေးၵွင်ႈၽေးမၢၵ်ႇ ၵူႈၸၢၵ်ႈမၼ်း တိူဝ်ႉၺႃးတူဝ်ၼႆႉၼေႃႈ။ တူၺ်းလူး ထိုင်တီႈမႃးသေႃးမႃးသွၼ် ၼမ်ႉလိၼ်ႁိၼ်ၽႃ မိူင်းထႆးၵေႃႈၼႃႇ ၵူၼ်းတႆးႁဵတ်းဝတ်ႉၶဝ်ၵတ်းၼႆၼေႃႈ ပိူၼ်ႈဢမ်ႇသႃႇ တူၺ်းလူး ၵၢၼ်ၼႃႇၵေႃႈဢမ်ႇတၵ်ႉ ဢဝ်ၵေႃႈၼေႃႈ ႁၢင်ႈပေႃႈလူဝ်ႇႁႃၵႃႈဝတ်ႉဝႆႈယဝ်ႉယိင်ႈ။ တူၺ်းလူး ပေႃးဝႃႈမႃးဝူၼ်ႉၶိုၼ်း လွင်ႈဝတ်ႉလွင်ႈဝႆႈ သုၵ်ႉၸႂ်ၵူႈလၢႆး ၵူႈၸၢႆးၵူႈယိင်း ယဝ်ႉၽွင်းမိူဝ်ႈလဵဝ်ၼႆႉ ထိုင်သဵၼ်ႈၸႂ်သဵၼ်ႈၶေႃး ၼိူဝ်သိူဝ်လႃႈၼႆႉႁိုဝ်သိူဝ်။ ဢၼ်ၼၼ်ႉၼႆႉ တေဝႃႈႁႃလႆႈငိုၼ်းလႆႈတွင်း ၼိုင်ႈဢိတ်းၼိုင်ႈဢွတ်း ဢဝ်ၶိုၼ်းပွၵ်ႈမိူဝ်းၵေႃႈ မိူင်းၸိုင်ႈတႆးၼႆႉ ပႆသႃႇ ဝၢင်းၵေႃႉမႃးၺႃး ပေႃႈလဵင်ႉမႄႈလေႃးလႃႇ မေႃၶမ်းမေႃၼႆၼႆၼေႃႈ။ ပေႃးဝႃႈမီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်း တီႈလၢတ်ႈတီႈလိူင်းၼႆၵေႃႈ ၶႂၢင်းပၼ်ၼိုင်ႈၶႃႈ။ ပေႃႈၽႃႉမႄႈမိူဝ်းၶႃႈ ပီႈၼွင်ႉတႆးယၢၼ်မိူင်းၼႆႉ တုၵ်ႉၶၶၢၼ်ၸႂ်ၼႃႇၶႃႈ။ ၵမ်းမႆႈလႆႈငိုၼ်းၵေႃႈ 5-6-7 ၽၼ်း ဢမ်ႇတေလႆႈႁဵတ်းဝတ်းႁဵတ်းဝႆႉၼႆၶႃႈ ဝႃႈၼႆၼေႃႈ။ ၶတ်းၸႂ်တၢၵ်ႇလႅတ်ႇတၢၵ်ႇၾူၼ် ၸွမ်းသူၼ်ၸွမ်းၼႃး ပေႃးသႃႇပေႃးၵမ်ႇ ပေႃးသွမ်ႇပေႃးလမ် ႁဵတ်းၼၼ်ၼႃႇ။ ဢၼ်တီႈပဵၼ်ဝၢၼ်ႈသၢဝ်ၵေႃႈ ဢမ်ႇၸၢင်ႈလႆႈၽူဝ်လႆႈမေး ပွၵ်ႈႁႃႁွမ်ၵဵပ်းငိုၼ်းၵဵပ်းတွင်း ဢမ်ႇမီးငိုၼ်းမူႇငိုၼ်းပေႉ ဢမ်ႇလႆႈႁဵတ်းဝတ်းဢႃႈ။ ထၢမ်လုၵ်ႈထၢမ်မေးၵေႃႈ ဢမ်ႇလႆႈဝႃႈ ပဵၼ်ဝၢၼ်ႈၸိူင်ႉၼႆၵေႃႈ မီးငိုၼ်းထၢမ်မေး ဢဝ်လူဝ်ႇႁဵတ်းဝတ်း။ ဢၼ်ပဵၼ်သၢဝ်ၼႆႉၵေႃႈ မီးငိုၼ်းသိုဝ်ႉၶိူင်ႈသမ်ႇဢၢင်ႇ။